မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း တီႈႁၵ်ႉလႄႈ ၼပ်ႉထိုဝ် ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 မႂ်ႇသုင် ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈဝႃး ဢဝ်ၼူၵ်ႉမႃးလၢတ်ႈၼႃႇ၊ မိူဝ်ႈဝႃး ဢဝ်ၼူၵ်ႉမႃးလၢတ်ႈ မၢႆၽူင်းၼူၵ်ႉၼႆႉၼေႃႈ၊ ၼူၵ်ႉႁုင်ႉ ၼူၵ်ႉၶၢင်ႇလေႃႉ ၼူၵ်ႉႁၢင်ႇသႃႇ ၼူၵ်ႉယုင်း ၼူၵ်ႉၵိင်ႇၵလႃႇ ၵိင်ႇၵလႃႇငိုၼ်း ၵိင်ႇၵလႃႇၶမ်း တူဝ်ငိုၼ်းတူဝ်ၶမ်းၼႃႇ၊ မၼ်းပဵၼ်မင်ႇၵလႃႇၶႃႈ။ ပေႃးဝႃႈပဵၼ်မင်ႇၵလႃႇ ၼူၵ်ႉႁၢင်ႇသႃႇၼႆႉ မီးၵူႈမိူင်းဢႃႈ။ ၵူၺ်းၵႃႈ မိူင်းပိူၼ်ႈၼႆႉ ၼႂ်းၵမ်ႇၽႃႇၼႆႉ ၼူၵ်ႉႁၢင်ႇသႃႇၵေႃႈ ပဵၼ်ၼူၵ်ႉလၢႆလၢႆၵူၺ်း မၼ်းဢမ်ႇမီးဢၼ်ၶီႇ။ မိူင်းႁဝ်းၼႆႉ မီးဢၼ်ၶီႇထႅင်ႈ။ မိူင်းၶႄႇၵေႃႈ မီးၼူၵ်ႉႁၢင်ႇသႃႇ ပိူၼ်ႈမီးႁၢင်ႈၶီႇ။ ၼႂ်းမိူင်းဢိၼ်းတီးယႃးၵေႃႈ မီး ၼူၵ်ႉယုင်း ၼူၵ်ႉႁၢင်ႇသႃႇ တႄႉပိူၼ်ႈၶီႇၶႃႈၼႃႇ။ ၼူၵ်ႉႁၢင်ႇသႃႇ မိူင်းႁဝ်းၼႆႉ မီးဢၼ်ၶီႇမႃးၸွမ်းဢႃႈၼႃႇ၊ မီးဢၼ်ၶီႇမႃးၸွမ်း။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈဝႃး မႃးတွၼ်ႈပေႃႈမႄႈပီႈၼွင်ႉၶဝ် ဝိူဝ်းႁူင် မၢႆၽူင်းၼူၵ်ႉၼႆႉၼေႃႈ၊ ၼမ်ႇပၢတ်ႈၽူင်းၼူၵ်ႉ။ မိူဝ်ႈၼႆႉသမ်ႉ ပေႃးၼူၵ်ႉၼႆႉ မၼ်းဢူၼ်ႈဢွၼ်ႇၶႃႈၼႃႇ၊ ၼူၵ်ႉၼႆႉဢူၼ်ႈဢွၼ်ႇ ၸႂ်လီ ၸႂ်ၵႂၢင်ႈ ၸႂ်ယၢဝ်း ၸႂ်ယဵၼ်ၼႃႇ ၼူၵ်ႉၼႆႉၼႃႇ။ ဢၼ်ၼၼ်ႉၵေႃႈ 8289 ၼေႃႈ၊ 82899၊ 82895၊ 82891၊ 82896၊ 82894၊ 82895၊ 82896၊ 82899 ၼႃႇ။ ၸိူဝ်းၼႆႉၼႆႉ ပိူၼ်ႈဝႃႈ ၼူၵ်ႉၼႃႇ၊ ၼမ်ႇပၢတ်ႈၽူင်းၼူၵ်ႉ မၢႆၽူင်းၼူၵ်ႉၼႃႇ၊ ၼူၵ်ႉႁၢင်ႇသႃႇ ၼူၵ်ႉႁၢင်ႇသႃႇ ၼူၵ်ႉႁၢင်ႇၵေႃႈလႆႈ၊ ၶႂ်ႈဝႃႈ ၼူၵ်ႉႁုင်ႉၵေႃႈလႆႈၼႃႇ၊ ၶႂ်ႈဝႃႈ ၼူၵ်ႉယုင်းၵေႃႈလႆႈ၊ ၶႂ်ႈဝႃႈ ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီၵေႃႈလႆႈ။ ပေႃးပဵၼ်ၼူၵ်ႉၼႆႉ ပဵၼ်မဵဝ်းဢၼ်ဢူၼ်ႈဢွၼ်ႇ၊ ပိူၼ်ႈတႅၵ်ႈၼိူင်းမိူၼ်ၼၼ် ဢူၼ်ႈဢွၼ်ႇ လီႁၵ်ႉၼႃႇ မၼ်းလီႁၵ်ႉ။ ပေႃးၵူၼ်းႁဝ်းမႃးၸႂ်ႉ ၼမ်ႇပၢတ်ႈၽူင်း မၢႆၽူင်း ၸိူဝ်းၼၼ်ႉၼႆၵေႃႈ ပဵၼ်ၵူၼ်းလီႁၵ်ႉ ဢူၼ်ႈဢွၼ်ႇ ၸႂ်ဢူၼ်ႈဢိတ်းၼိုင်ႈ။ ၽႂ်ၵေႃႈႁဵတ်းၵေႃႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်ယဵၼ် ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းၸႂ်ၵႂၢင်ႈၼႃႇ၊ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ယဵၼ် ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းၸႂ်လီၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈတၢင်ႇၸိုဝ်ႈဝႃႈ မၢႆၽူင်းၼူၵ်ႉၼႃႇ၊ မၢႆၽူင်းၼူၵ်ႉၼႃႇ။ မၼ်းဢမ်ႇၸႂ်ႈၼူၵ်ႉႁဵတ်းၶႃႈ၊ ၵူၼ်းႁဝ်းၼၼ်ႉလႄႈ ၵူၼ်းႁဝ်းဝူၼ်ႉဝႃႈ ပေႃးၸႂ်ႉမၢႆၽူင်းၸိူဝ်းၼၼ်ႉ မၢႆၽူင်းၼူၵ်ႉ၊ ၼူၵ်ႉပဵၼ်ၼူၵ်ႉႁၢင်ႇသႃႇၼႃႇ၊ ပဵၼ်ၼူၵ်ႉမီးငိုၼ်းမီးၶမ်း၊ ၼူၵ်ႉၵိင်ႇၵလႃႇငိုၼ်း ၼူၵ်ႉၵိင်ႇၵလႃႇၶမ်း ဢၼ်တႆးႁဝ်း ယူႇသေ ၼပ်ႉယမ်ၼပ်ႉထိုဝ် ၵူဝ်းၵႂၢႆႇ ဢဝ်ပဵၼ်ၽိင်ႈထုင်းႁဝ်း ၼူၵ်ႉၵိင်ႇၵလႃႇငိုၼ်း ၼူၵ်ႉၵိင်ႇၵလႃႇၶမ်း တူဝ်ငိုၼ်းတူဝ်ၶမ်း။ ဢၼ်ၼႆႉၵေႃႈ ၼူၵ်ႉႁၢင်ႇသႃႇၵေႃႈ ၼူၵ်ႉႁၢင်ႇသႃႇငိုၼ်း ၼူၵ်ႉႁၢင်ႇသႃႇၶမ်းၼႃႇ။ ၵွပ်ႈပိူဝ်ႈဝႃႈ ၼူၵ်ႉဢၼ်ထွတ်ႇဢၼ်မျၢတ်ႈလႄႈ ၵူၼ်းႁဝ်းၵေႃႈ ၵႂႃႇဢဝ်မႃးတႅၵ်ႈၼိူင်းမိူၼ်ၼၼ်ၶႃႈၼႃႇ၊ တႅၵ်ႈၼိူင်းမိူၼ်ၼၼ်။ ပေႃးထွမ်ႇၵႂၢမ်းလုင်းသြႃႇလၢတ်ႈၼႆႉ သူၸဝ်ႈတွင်ႈမီးသတိႁႂ်ႈထွမ်ႇၼႃႇ၊ တွင်ႈမီးသတိထွမ်ႇ။ မီးၵူၼ်းမႃးသိုဝ်ႉမၢႆၽူင်း တီႈလုင်းသြႃႇၼႃႇ၊ မၼ်းသိုပ်ႇသၢႆမႃးလၢတ်ႈဝႃႈ လုင်းသြႃႇ ၶႃႈတေမႃးသိုဝ်ႉမၢႆၽူင်းဢၼ်လီ မၢႆၽူင်းဢၼ်လီလီ မၢႆၽူင်းၸႃႉလီၼႆႉ။ လုင်းသြႃႇၵေႃႈ ၶၢႆပၼ်မၼ်း ၶၢႆပၼ်ၶဝ် မၢႆၽူင်းၸႃႉလီ။ ပေႃးထႅင်ႈပွၵ်ႈ တႆးၵေႃႉသမ်ႉမႃးသိုဝ်ႉထႅင်ႈ၊ တႆးၵေႃႉသမ်ႉထူဝ်းမႃးဝႃႈ လုင်းသြႃႇ မိူဝ်ႈၼႆႉ ၶႃႈတေၵႂႃႇသိုဝ်ႉ မၢႆၽူင်းတီႈလုင်းသြႃႇ၊ ၶႃႈတေၵႂႃႇသိုဝ်ႉမၢႆၽူင်း ဢၼ်မီးငိုၼ်းၶမ်းၼမ် မၢႆၽူင်းသထေးၼၼ်ႉဢေႃႈ။ မၼ်းဝႃႈၸိူင်ႉၼၼ်ၼႃႇ။ မိူဝ်ႈမၼ်းသိုပ်ႇသၢႆမႃးၼၼ်ႉ ၵေႃႉထီႉၼိုင်ႈၼႆႉဝႃႈ ၶႃႈတေၵႂႃႇသိုဝ်ႉမၢႆၽူင်းၸႃႉလီ ဢၼ်လီလီၼၼ်ႉၶႃႈဢေႃႈၼႆ။ ဢထိပ်ႉပႄႇမၼ်းမိူၼ်ၵၼ်ၶႃႈၼႃႇ သွင်ၵေႃႉၼႆႉ။ ၵေႃႉထီႉသွင်သမ်ႉထူဝ်းမႃး ၵေႃႉထီႉသွင်သမ်ႉသိုပ်ႇသၢႆမႃး လၢတ်ႈဝႃႈ ၶႃႈတေမႃးသိုဝ်ႉ ၼမ်ႇပၢတ်ႈၽူင်း မၢႆၽူင်း ဢၼ်မီးငိုၼ်းၼမ်ၼမ် မၢႆၽူင်းဢၼ်ပဵၼ်သထေးၼၼ်ႉၶႃႈဢေႃႈ ၼႃႇ။ မၼ်းမိူၼ်ၵၼ် ၵူၼ်းသွင်ၵေႃႉ သိုပ်ႇသၢႆမႃးၼႆႉ ဢထိပ်ႉပႄႇမၼ်းမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မႃးသိုဝ်ႉ ၼမ်ႇပၢတ်ႈၽူင်း မႃးသိုဝ်ႉမၢႆၽူင်းမိူဝ်းၵေႃႈ လႆႈမိူဝ်းတေဢမ်ႇမိူၼ်ၵၼ်။ ၵွပ်ႈပိူဝ်ႈတၢင်းလူဝ်ႇဢမ်ႇမိူၼ်ၵၼ်။ ၵေႃႉၼိုင်ႈၼႆႉ ၶႂ်ႈလႆႈလွင်ႈၵျေႃႇ လွင်ႈသိူဝ်း လွင်ႈမူၼ်ႈ လွင်ႈသိူဝ်း မၼ်းၵေႃႈမႃးသိုဝ်ႉမၢႆၽူင်းၸႃႉလီ ၸႃႉလီၼၼ်ႉၼႃႇ ၼႃႇ။ မၢႆၽူင်းၸႃႉလီၵေႃႈ တၢင်းၵျေႃႇသိူဝ်းၵူၺ်း ၼႃႇ။ ပေႃးဝႃႈမၢႆၽူင်းသထေး မၢႆၽူင်းမီးငိုၼ်းၼမ် ၵေႃႉၼႆႉတႄႉ မၼ်းလူဝ်ႇငိုၼ်းၼႃႇ မၼ်းၶႂ်ႈမီးငိုၼ်း မၼ်းၶႂ်ႈပဵၼ်သထေးလူင် ၶႂ်ႈပဵၼ်ၽူႈမၢၵ်ႈၵူၼ်းမီးၼႃႇ။ ပေႃးၶႂ်ႈပဵၼ်ၽူႈမၢၵ်ႈၵူၼ်းမီး ၵေႃႉၼႆႉၸိုင် သူၸဝ်ႈလူဝ်ႇလၢတ်ႈဝႃႈ ၶႃႈမႃးသိုဝ်ႉမၢႆၽူင်းသထေး ၶႃႈမႃးသိုဝ်ႉမၢႆၽူင်း ဢၼ်မီးငိုၼ်းၶမ်းၼမ်ၼၼ်ႉၶႃႈဢေႃႈ။ ၶႃႈမႃးသိုဝ်ႉမၢႆၽူင်း မီးငိုၼ်းၶမ်းၼမ်ၼၼ်ႉဢေႃႈ။ လူဝ်ႇလၢတ်ႈၶေႃႈၼႆႉၶႃႈဢေႃႈ။ ၵွပ်ႈပိူဝ်ႈ ၵႂၢမ်းထၢမ် မိူဝ်ႈသူၸဝ်ႈထၢမ်လုင်းသြႃႇ သူထၢမ် ၶႂ်ႈလႆႈမၢႆၽူင်းဢၼ်လီ ၶႂ်ႈလႆႈမၢႆၽူင်းၸႃႉလီ သူၸဝ်ႈသိုပ်ႇသၢႆမႃး ထၢမ်ၸိူင်ႉၼႆလႄႈ လုင်းသြႃႇၵေႃႈ ၸတ်းပၼ် မၢႆၽူင်းၸႃႉလီ မၢႆၽူင်းဢၼ်လီၶႃႈၼႃႇ။ သူၸဝ်ႈလႆႈမႃးၵေႃႈ လႆႈမၢႆၽူင်းမဵတ်ႉတႃႇ ၵျေႃႇၸႂ်သိူဝ်းၸႂ်ၼႃႇ။ ၵေႃႉထီႉသွင်သမ်ႉ ၵေႃႉထီႉသွင်ဝႃႈ ၶႃႈၶႂ်ႈလႆႈမၢႆၽူင်း မဵဝ်းမီးငိုၼ်းၶမ်းၼမ်ၼမ် မၢႆၽူင်းမီးငိုၼ်းၶမ်း မၢႆၽူင်းသထေးဢေႃႈၼႃႇ။ ၵေႃႉထီႉသွင် သိုပ်ႇသၢႆၸိူင်ႉၼႆ တင်ႈတႄႇၵႂၢမ်းထၢမ် မၼ်းမိူၼ်ၵၼ် မိူဝ်ႈလႆႈၵႂၢမ်းတွပ်ႇၵေႃႈ ဢမ်ႇၸႂ်ႈမဵဝ်းလဵဝ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးထွမ်ႇလုင်းသြႃႇလၢတ်ႈၼႆႉ လူဝ်ႇမီးသတိႁႂ်ႈထွမ်ႇၼႃႇ လူဝ်ႇသတိထွမ်ႇ။ မၢႆၽူင်းလီဝႃႈလီဢႃႉၼႆႉ မၼ်းပဵၼ်ဢၼ်လီၵူၺ်းၼႃႇ မၼ်းပဵၼ်ဢၼ်လီၵူၺ်းလူး။ ပေႃးဝႃႈ မၢႆၽူင်းသထေးဢေႃႈ မၢႆၽူင်းမီးငိုၼ်းၼမ်ဢေႃႈ ၼၼ်ႉလႄႈ မၢႆၽူင်းမီးငိုၼ်းၼႃႇ ၶဝ်ႈၸႂ်ၼေႃႈ ပွင်ႇၸႂ်ၼေႃႈ။ ထွမ်ႇတွင်ႈပႃးသတိၼႃႇ ထွမ်ႇလူဝ်ႇမီးသတိ ထွမ်ႇမႃးဝူၼ်ႉတူၺ်း ထွမ်ႇမႃးၵေႃႈၶိုၼ်းဝူၼ်ႉတူၺ်းၼႃႇ။ မိူဝ်ႈဝႃးလုင်းသြႃႇလၢတ်ႈဝႃႈ ႁႅင်းမၼ်းမိူၼ်ၵၼ် ႁႅင်းမၼ်းမိူၼ်ၵၼ် မၢႆၽူင်းလဵၵ်ႉၼႃႇ ၵေႃႈႁႅင်းလဵၵ်ႉ မၢႆၽူင်းယႂ်ႇၵေႃႈႁႅင်းယႂ်ႇ။ မၢႆၽူင်းလဵၵ်ႉၼႆႉ သူၸဝ်ႈၸိုၼ်ႈၸႃးတူၺ်းလူး။ ပေႃးႁဝ်းလၢတ်ႈတႅၵ်ႈဝႃႈ ၵူၼ်းတေၵႂႃႇႁႃပႃၼေႃႈ ဢဝ်ၼႅင်ႈၵႂႃႇ ၽိုၼ်လဵၵ်ႉလဵၵ်ႉ ဢဝ်ၼႅင်ႈၵႂႃႇၵၢင်ပႃ ၵၢင်ၼႂ်းၼမ်ႉၼၼ်ႉ ႁဝ်းၵေႃႈလႆႈပႃတူဝ်လဵၵ်ႉၵူၺ်းၼႃႇ။ ပေႃးႁဝ်းၼႅင်ႈႁဝ်းၽိုၼ်လဵၵ်ႉၵေႃႈ ႁဝ်းလႆႈပႃတူဝ်လဵၵ်ႉဢေႃႈ။ ပေႃးဝႃႈၼႅင်ႈႁဝ်းၽိုၼ်ယႂ်ႇ ႁဝ်းၵႂႃႇၵၢင် ႁဝ်းၵေႃႈလႆႈပႃတူဝ်ယႂ်ႇၼေႃႈ။ မၼ်းမိူၼ်ၼၼ်ၶႃႈ ပုင်ႇတႅၵ်ႈမၼ်း။ ထႅင်ႈမဵဝ်းၸမ်ႉ ၵူၼ်းလႅၼ်ႈၶေႉၵၼ်ၼႃႇ ၵူၼ်းလႅၼ်ႈၶေႉၵၼ် ၵေႃႉၼိုင်ႈတိုဝ်းၶႅပ်းတိၼ်ႁေလႅၼ်ႈ ၵေႃႉၼိုင်ႈသမ်ႉတိုဝ်းသွၵ်းတိၼ်ႁေလႅၼ်ႈ ၽႂ်လႄႈလႅၼ်ႈဝႆး သူၸဝ်ႈဝူၼ်ႉတူၺ်းလူး။ ၵေႃႉတိုဝ်းသွၵ်းတိၼ်လႅၼ်ႈ လႅၼ်ႈဝႆးၶႃႈဢေႃႈ။ ၵေႃႈဝႃႈသွၵ်းတိၼ်လီ။ ၵေႃႉတိုဝ်းၶႅပ်းတိၼ်ႁေလႅၼ်ႈ မၼ်းလႅၼ်ႈဝႆး လႅၼ်ႈဝႆးဢမ်ႇလႆႈ ပေႃးဝႃႈမၼ်းသႂ်ႇၶႅပ်းတိၼ်ၵူၺ်းၼေႃႈ။ မိူၼ်ၼၼ်ၶႃႈဢေႃႈ။ ၼမ်ႇပၢတ်ႈၽူင်း ဢၼ်မီးငိုၼ်း ၼမ်ႇပၢတ်ႈၽူင်းတူဝ်ယႂ်ႇ လႄႈ ၼမ်ႇပၢတ်ႈၽူင်းတူဝ်လဵၵ်ႉ ၼမ်ႇပၢတ်ႈၽူင်းၸႃႉလဵၵ်ႉ ၼမ်ႇပၢတ်ႈၽူင်းၸႃႉၺၢမ်ႉ ၼမ်ႇပၢတ်ႈၽူင်းၸႃႉလီ မၼ်းမိူၼ်ၼၼ်ၶႃႈဢေႃႈ။ မၼ်းတႅၵ်ႈၵၼ်ၸိူင်ႉၼၼ်ၶႃႈဢေႃႈ။ တႅၵ်ႈၵၼ်ၸိူင်ႉၼၼ် တႅၵ်ႈၵၼ်ထႅင်ႈမဵဝ်းၼိုင်ႈ လူတ်ႉၶိူင်ႈလႄႈၵႃး လူတ်ႉၶိူင်ႈလႄႈၵႃး ၵေႃႉၼိုင်ႈမီးလူတ်ႉၶိူင်ႈ ၵေႃႉၼိုင်ႈမီးၵႃး တေႃႉၶူဝ်းတင်းဝၼ်းတင်းဝၼ်း တေႃႉၶူဝ်းတေႃႉလဵင်းၼႆႉ လူတ်ႉၶိူင်ႈတေႃႉတင်းဝၼ်း ယဝ်ႉဢမ်ႇၼမ် ၵႃးၼႆႉတႄႉ တေႃႉၼိုင်ႈၶွၵ်ႉ သွင်ၶွၵ်ႉ သၢမ်ၶွၵ်ႉ လႆႈၵႂႃႇၼမ်ၼမ်ဢႃႉၼႃႇ။ ၵွပ်ႈပိူဝ်ႈဝႃႈ ၵႃးမၼ်းလမ်းယႂ်ႇ လူတ်ႉၶိူင်ႈလမ်းလဵၵ်ႉၼေႃႈ မၼ်းၵေႃႈၵႂႃႇဝႆးမိူၼ်ၵၼ် ၸႂ်ႉလႆႈမိူၼ်ၵၼ်။ မၢႆၽူင်းၸႃႉလဵၵ်ႉၵေႃႈၸႂ်ႉလႆႈ မၢႆၽူင်းၸႃႉယႂ်ႇၵေႃႈၸႂ်ႉလႆႈ တႄႇဝႃႈ လၢႆးလႆႈမၼ်းဢမ်ႇမိူၼ်ၵၼ်ၼႃႇ လၢႆးလႆႈမၼ်းဢမ်ႇမိူၼ်ၵၼ်။ ပေႃးၸႂ်ႉမၢႆၽူင်းၸႃႉလီ ပေႃးၸႂ်ႉမၢႆၽူင်းတူဝ်ယႂ်ႇ ၵေႃႈမိူၼ်မီးၵႃးလမ်းယႂ်ႇ ၼႃႇ မိူၼ်မီးၵႃးလမ်းယႂ်ႇ မိူၼ်မီးၵႃးလူင်။ ပေႃးၸႂ်ႉမၢႆၽူင်းၸႃႉလဵၵ်ႉ ၵေႃႈမိူၼ်မီးလူတ်ႉၶိူင်ႈ ၼႃႇ လူတ်ႉၶိူင်ႈ မိူၼ်မီးလူတ်ႉၶိူင်ႈၼႃႇ။ ၸဵၼ်းၸႃးတွမ် ၸဵၼ်းၸႃးတူၺ်း ထွမ်ႇတူၺ်း ၸဵၼ်းၸႃးၸွမ်း ထွမ်ႇၸွမ်း ၼႃႇ။ တၢင်းလၢတ်ႈ ပိူၼ်ႈမီးဢထိပ်ႉပႄႇမၼ်းဢေႃႈ ၼႃႇ ပိူၼ်ႈမီးဢထိပ်ႉပႄႇမၼ်းဢေႃႈ။ ႁဝ်းၶႃႈတူၺ်းၶိုၼ်ႈၼိူဝ်ႁူဝ်ႁဝ်းလူး တူၺ်းၶိုၼ်ႈၼိူဝ်ႁူဝ်လႄႈ တူၺ်းၸမ်ႁႂ်ႈပိူၼ်ႈ။ ႁဝ်းၶႃႈၸႂ်ႉၾႆးၾႃႉ ၾႆးၾႃႉလႅင်းလႅင်းၼေႃႈ။ ပေႃးလွတ်ႇမၼ်းလဵၵ်ႉ ၵေႃႈလႅင်းဢိတ်းၼိုင်ႈ၊ ပေႃးလွတ်ႇမၼ်းယၢဝ်း ၵေႃႈလႅင်းဝႃႈလႅင်းဢႃႈ။ ၸွင်ႇၸႂ်ႈ သူၸဝ်ႈဝူၼ်ႉလႆႈလႄႈ။ ၾႆးၾႃႉ လွတ်ႇလဵၵ်ႉ ၵေႃႈလႅင်းဢိတ်းၼိုင်ႈ၊ ၾႆးၾႃႉလွတ်ႇယႂ်ႇ ၵေႃႈလႅင်းၵႂၢင်ႈၶိုၼ်ႈ ၼႃႇ။ မိူၼ်ၼင်ႇၼၼ်ၶႃႈဢေႃႈ။ မၢႆၽူင်းၸႃႉယႂ်ႇ မၢႆၽူင်းၸႃႉလီ ၵေႃႈႁႃငိုၼ်းလႆႈၼမ် ႁဵတ်းသင်ၵေႃႈလႆႈၼမ် ၼႃႇ။ ႁႅင်းလုတ်ႇမၼ်းယႂ်ႇ ႁႅင်းၸၼ်မၼ်းယႂ်ႇ ၼေႃႈ။ ပွင်ႇၸႂ်ၶႃႈၼေႃႈ။ တႅၵ်ႈထႅင်ႈမဵဝ်းၼိုင်ႈ ပူႇသြႃႇတႆႈတဵၼ်းဢၢင်းၶဝ် ပူႇသြႃႇတႆႈတဵၼ်းဢၢင်းၼႆႉ ဢၢင်းၶဝ်သႂ်ႇဝၢၼ်ႇသမ်ႉမီး ၼႃႇ သႂ်ႇဝၢၼ်ႇလဵၵ်ႉလဵၵ်ႉ ၵေႃႉၼိုင်ႈသမ်ႉ ဝၢၼ်ႇလိၼ်မိူင်းၵိုင် ပေႃးယႂ်ႇယႂ်ႇ ၼႃႇ တႆႈၶႄႉၵၼ် ဢၼ်လႂ်တေလႅင်းၵႂႃႇ ၼႃႇ ဢၼ်ဝၢၼ်ႇယႂ်ႇၼၼ်ႉလႅင်းၵႂႃႇၶႃႈဢေႃႈ။ သြႃႇႁဵတ်းတဵၼ်း တူၼ်ႈၼိုင်ႈၼႆႉ မီးၶိုပ်ႈၵူၺ်း၊ တူၼ်ႈမီးၶိုပ်ႈၵူၺ်း။ သြႃႇထႅင်ႈၵေႃႉ တူၼ်ႈသမ်ႉမီး 2 သွၵ် 3 သွၵ်။ ပေႃးမႃးတႆႈတဵၼ်းၼႆႉ ပီႈၼွင်ႉမႃးတႆႈတဵၼ်းၸူးဝႃႈ ဢူဝ်း တဵၼ်းလူင် တဵၼ်းလူင် တဵၼ်းလူင်ၼႆႉ ၵႃႇထႃႇၵေႃႈမီးၸိူဝ်း၊ ၵႃႇထႃႇႁွင်ႉငိုၼ်းၵေႃႈမီး၊ ၵႃႇထႃႇႁွင်ႉလၢပ်ႈၵေႃႈမီး၊ ၵႃႇထႃႇၵႃႉၶၢႆၵေႃႈမီး၊ ၵႃႇထႃႇသိုပ်ႇၸႃႇတႃႇၵေႃႈမီး၊ ၵႃႇထႃႇမျွၵ်ႈၸႃႇတႃႇၵေႃႈမီး ၼႂ်းၼၼ်ႉၼႃႇ မီးၵူႈမဵဝ်းၼႃႇ။ ၵႃႇထႃႇမီးၼမ်လႄႈ တူၼ်ႈယႂ်ႇ။ ပေႃးတူၼ်ႈမၼ်းလဵၵ်ႉၵေႃႈ ၵႃႇထႃႇသႂ်ႇလႆႈဢမ်ႇၼမ်ၼႃႇ၊ သႂ်ႇလႆႈဢမ်ႇၼမ်၊ သႂ်ႇလႆႈပုၵ်ႈဢၼ်ပွတ်းပွတ်းၵူၺ်း ၼေႃႈ၊ ၵႃႇထႃႇဢၼ်ပွတ်းပွတ်းၵူၺ်း မၼ်းသႂ်ႇၼမ်ဢမ်ႇလႆႈ ၵွပ်ႈဝႃႈတူၼ်ႈလဵၵ်ႉ။ မိူၼ်ၼၼ်ၶႃႈဢေႃႈ။ ၼမ်ႇပၢတ်ႈၽူင်းလဵၵ်ႉ လႄႈ ၼမ်ႇပၢတ်ႈၽူင်းယႂ်ႇၼႆႉ မၼ်းပိူင်ႈၵၼ်ၸိူင်ႉၼႆဢေႃႈ။ ၵမ်းၼႆႉ ပေႃႈမႄႈပီႈၼွင်ႉၶဝ် ၸဵၼ်းၸႃးတူၺ်းလူး၊ ၼမ်ႇပၢတ်ႈၽူင်းၸႃႉလဵၵ်ႉၼႆႉ သူၸဝ်ႈတူၺ်း ၵူၼ်းဢၼ်ၸမ်သူၸဝ်ႈၼၼ်ႉလႄႈ ၵေႃႉတီႈမီးတူဝ် 2 2 2 2 2 ၼႆႉ မီးသီႇတူဝ် ႁႃႈတူဝ် 2 ၼမ်ၼႃႇ ၼႂ်းမၢႆၽူင်းၵေႃႉၼၼ်ႉ။ မၢႆၽူင်းၵေႃႉဢၼ်မီး 2 ၼမ်ၼမ်ၼၼ်ႉ ၶီႈႁႆႈ ၶီႈႁႆႈ ၼႃႇ၊ ၵမ်းၵမ်းႁႆႈ ၵမ်းၵမ်းႁႆႈ၊ ဢိတ်းၵေႃႈႁႆႈ ဢွတ်းၵေႃႈႁႆႈ၊ ပဵၼ်ၵူၼ်းႁႆႈငၢႆႈၼႃႇ၊ ပဵၼ်ၵူၼ်းႁႆႈငၢႆႈ ၼမ်ႉတႃဢွၵ်ႇငၢႆႈ။ ပေႃးဝႃႈ 2 ၼႆႉ 2 ၼႆႉ ပွင်ႇဝႃႈ ဢူၼ်ႈဢွၼ်ႇၼႃႇ၊ 2 ၼႆႉ ပွင်ႇဝႃႈ ဢွၼ်ႇဢေးၼႃႇ၊ ဢူၼ်ႈဢွၼ်ႇ။ 2 ၼႆႉ ပွင်ႇဝႃႈ မႄႈၼႃႇ၊ 2 ၼႆႉ ပွင်ႇဝႃႈ မႄႈၼႃႇ၊ မႄႈ မႄႈယိင်းၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈ ၸဵၼ်းၸႃးတူၺ်းလႄႈ ဝူၼ်ႉတူၺ်းလီလီလႄႈ ၼႃႇ။ မၢႆၽူင်းတူဝ် ၽႂ်လႂ်မီး 2 ၼမ် ၵႂႃႇယွၼ်းတူၺ်းလူး၊ တူဝ် 2 ၼႆႉ မီးႁႃႈတူဝ် ႁူၵ်းတူဝ် ပၼ်ၼႆ ၵေႃႉၼၼ်ႉ ပဵၼ်ၵူၼ်းၶီႈႁႆႈဢၼ်ၼၼ်ႉ၊ ပဵၼ်ၵူၼ်းႁႆႈငၢႆႈၼႃႇ၊ ပဵၼ်ၵူၼ်းႁႆႈငၢႆႈ၊ ဢီႈသင်ၵေႃႈႁႆႈ ႁွင်ႉႁႆႈငၢႆႈၼႃႇ၊ ပဵၼ်ၵူၼ်းႁႆႈငၢႆႈ။ ပေႃးတူဝ် 2 ၼမ်ၼႆႉၼႃႇ၊ ပေႃးတူဝ် 1 ၼမ်ၼၼ်ႉ ပဵၼ်လုင်းၵၢင်ႉပိူၼ်ႈၵွၼ်ႇၼေႃႈ ၼႃႇ၊ ပဵၼ်လုင်းၵၢင်ႉလုင်းၵေႇပိူၼ်ႈၼေႃႈ။ တူဝ် 1 ၼမ်ၼႆႉ 1 ၼႆႉ ပဵၼ်တႃဝၼ်းၼႃႇ လႅင်းၼေႃႈ ၼေႃႈ။ ၵူၺ်းၵႃႈ မၢႆၽူင်းၼႆႉ မီး 10 တူဝ်၊ မၢႆၽူင်းမီး 10 တူဝ်၊ တူဝ်ဢၼ်လီၵေႃႈယဝ်ႉ တူဝ်ဢၼ်ဢမ်ႇလီၵေႃႈယဝ်ႉ ယႃႇပေႁႂ်ႈၼမ်၊ ႁႂ်ႈမီးသွင်တူဝ် သၢမ်တူဝ် တိုၵ်ႉလီၶႃႈၼႃႇ။ သွင်တူဝ် သၢမ်တူဝ်၊ သၢမ်တူဝ်ၼႆႉ တိုၵ်ႉလီၶႃႈၼႃႇ။ ၼႂ်း 10 တူဝ်ၼႆႉ ပေႃးဝႃႈ ဢီႈသင်လီလိူဝ်ပိူၼ်ႈ ၵဝ်ႈလီလိူဝ်ပိူၼ်ႈ။ ၵဝ်ႈၼႆႉ ႁႂ်ႈမီးသၢမ်တူဝ်ၵေႃႈလီဢႃႈ။ ပွင်ႇၼမ်ၼႃႇ ပိူၼ်ႈၵေႃႈ မၼ်းမိူၼ်ႁဝ်းႁဵတ်းၽၵ်းၼၼ်ႉၼႃႇ။ ၽၵ်းၼႆႉ ပိူၼ်ႈဝႃႈ ထူဝ်ႇၼဝ်ႈၼႆႉလီဢိူဝ်ႈ၊ ပေႃးၵိၼ်ထူဝ်ႇၼဝ်ႈၼႆႉ လၵ်းလႅမ်ဢိူဝ်ႈ၊ ပေႃးၵိၼ်ထူဝ်ႇၼဝ်ႈၼႆႉ ဢွၵ်းဢေႃလီဢိူဝ်ႈ၊ ၺၢၼ်ႇၽၢႆဢိူဝ်ႈ၊ ပိင်ႇၺႃႇလီဢိူဝ်ႈ။ ၼႂ်းထူဝ်ႇၼဝ်ႈၼႆႉ မၼ်းမီးထၢတ်ႈဝီႇတႃႇမိၼ်ႇ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ ၽိဝ်ၽၼ်းလီ ႁၢင်ႈလီၼႃႇ။ ၼိူဝ်ႉၶွင်ႇသွင်ႁွင် ၼိူဝ်ႉၶွင်ႇသွင်ႁွင် ၼိူဝ်ႉလိူတ်ႈလီ ႁၢင်ႈလီ ဢွၵ်းဢေႃလီ လၵ်းလႅမ်ၼႃႇ ထူဝ်ႇၼဝ်ႈၼႆႉၼႃႇ။ ပိူၼ်ႈတူၺ်းထၢတ်ႈဢွၵ်ႇမႃးၼႆႉ ၸင်ႇဝႃႈ တႆးႁဝ်းၼႆႉ ၵူၼ်းလၵ်းလႅမ်ၼမ်ၼႃႇ။ ၵွပ်ႈပိူဝ်ႈထူဝ်ႇၼဝ်ႈၼၼ်ႉၼႃႇ၊ ထူဝ်ႇၼဝ်ႈၼႆႉ ႁဵတ်းႁႂ်ႈလၵ်းလႅမ်ဢႃႈ။ ႁဝ်းဝႃႈ ထူဝ်ႇၼဝ်ႈၼႆႉလီၼႃႇၼႆ ပေႃးႁုင်ၽၵ်းသႂ်ႇထူဝ်ႇၼဝ်ႈၼမ်ၼမ်ဝႃႈၼႆ ၸွင်ႇဝၢၼ်၊ မၼ်းၵေႃႈဢမ်ႇဝၢၼ်ၼႃႇ၊ မၼ်းဢူၺ်းႁဵဝ်ႈဢိူဝ်ႈၼႃႇ၊ မၼ်းဢူၺ်း မၼ်းၵိၼ်ဢမ်ႇဝၢၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁုင်ၽၵ်းၼိုင်ႈမေႃႈၼႆႉ သႂ်ႇထူဝ်ႇၼဝ်ႈၸေႃႉၼိုင်ႈ၊ သႂ်ႇၵိူဝ်ၸေႃႉၼိုင်ႈ၊ သႂ်ႇမၢၵ်ႇၽိတ်ႉၸေႃႉၼိုင်ႈၼႃႇ၊ သႂ်ႇၽၵ်းမီႇႁူဝ်ၼိုင်ႈ၊ သႂ်ႇမၢၵ်ႇၶိူဝ်သူမ်ႈ သွင်လုၵ်ႈ သၢမ်လုၵ်ႈ ပေႃးၸိူင်ႉၼၼ် ၸင်ႇၵွႆႈဝၢၼ်ၼႃႇ။ ပေႃးလေႃးၵၼ် ၵူႈမဵဝ်း ၵူႈမဵဝ်းၼႆႉ ၸင်ႇၵွႆႈပဵၼ်ၽၵ်းဝၢၼ်။ မၢႆၽူင်းၵေႃႈ မိူၼ်ၵၼ်ၼႃႇ။ မၢႆၽူင်းၵေႃႈ လူဝ်ႇမီး ၵူႈဢၼ်လီ ဢၼ်လီၼၼ်ႉ ႁူၵ်းၵူႈၼႃႇ။ ႁူၵ်းၵူႈ ႁႂ်ႈမႅၼ်ႈၵၼ်။ ပဵၼ်ၵူႈ ပဵၼ်ၵူႈၼႃႇ ႁႂ်ႈမီးႁူၵ်းၵူႈ ႁႂ်ႈမႅၼ်ႈၵၼ်။ ႁူၵ်းၵူႈ ၸဵတ်းၵူႈ ပႅတ်ႇၵူႈ လႆႈတႄႉတႄႉၼႃႇ။ လူဝ်ႇႁႂ်ႈမႅၼ်ႈၵၼ်၊ လူဝ်ႇႁႂ်ႈတူဝ်ပဵၼ်ၵူႈ ပဵၼ်ၵူႈမႅၼ်ႈၵၼ်ဢႃႈ။ တူဝ်ၼိုင်ႈ တင်းတူဝ်ႁႃႈ မႅၼ်ႈၵၼ်ၼႃႇ၊ တူဝ်ၼိုင်ႈ တင်းတူဝ်ႁူၵ်း မႅၼ်ႈၵၼ်၊ တူဝ်သွင် တင်းတူဝ်သီႇ မႅၼ်ႈၵၼ်၊ တူဝ်သွင် တင်းတူဝ်ပႅတ်ႇ မႅၼ်ႈၵၼ်ၼႃႇ၊ တူဝ်သၢမ် တင်းတူဝ်ႁႃႈ မႅၼ်ႈၵၼ်၊ တူဝ်သၢမ် တင်းတူဝ်ႁူၵ်း မႅၼ်ႈၵၼ်၊ တူဝ်သၢမ် တင်းတူဝ်ၵဝ်ႈ မႅၼ်ႈၵၼ်၊ တူဝ်သီႇၼႃႇ သီႇတင်းသွင် မႅၼ်ႈၵၼ်၊ သီႇတင်းႁူၵ်း မႅၼ်ႈၵၼ်၊ သီႇတင်းၵဝ်ႈ မႅၼ်ႈၵၼ်ၼေႃႈ။ တူဝ်ႁႃႈ ႁႃႈတင်းၼိုင်ႈ မႅၼ်ႈၵၼ်၊ ႁႃႈတင်းၵဝ်ႈ မႅၼ်ႈၵၼ်ၼေႃႈ၊ ႁႃႈတင်းႁူၵ်း မႅၼ်ႈၵၼ်၊ တူဝ်ႁူၵ်း ႁူၵ်းတင်းၼိုင်ႈ မႅၼ်ႈၵၼ်၊ ႁူၵ်းတင်းသွင် မႅၼ်ႈၵၼ်၊ ႁူၵ်းတင်းသၢမ် မႅၼ်ႈၵၼ်၊ ႁူၵ်းတင်းသီႇ မႅၼ်ႈၵၼ်၊ ႁူၵ်းတင်းႁႃႈ မႅၼ်ႈၵၼ်၊ ႁူၵ်းတင်းႁူၵ်းၵေႃႈ မႅၼ်ႈၵၼ်၊ ႁူၵ်းတင်းၵဝ်ႈၵေႃႈ မႅၼ်ႈၵၼ်ၼႃႇ။ ပဵၼ်ၵူႈ ပဵၼ်ၵူႈ ၼပ်ႉႁႂ်ႈၼၼ်ႉ ၼႃႇ ၼပ်ႉႁႂ်ႈၼၼ်ႉၼႃႇ။ ပေႃးၶႂ်ႈႁူႉၸေးၸေးတႄႉ တူၺ်းဢၢၼ်ႇၼႂ်းပပ်ႉၼႃႇ၊ ၼႂ်းပပ်ႉလုင်းသြႃႇတႅမ်ႈဝႆႉ ပပ်ႉတူၺ်းမၢႆၽူင်းၼႆႉ မီးၶၢႆဢႃႈ။ တီႈပၢင်လူင်ၼႆႉ မီးတီႈလၢၼ်ႉပဝ်ႇႁွမ်ၼႃႇ၊ မႃးသိုဝ်ႉတီႈလၢၼ်ႉပဝ်ႇႁွမ်ပၢင်လူင်ၼႃႇ၊ ၶၢႆတီႈပၢင်လူင် လၢၼ်ႉပဝ်ႇႁွမ်ပၢင်လူင်ၶႃႈ။ ပပ်ႉတူၺ်းမၢႆၽူင်းၼႆႉ မီးတီႈလၢၼ်ႉပဝ်ႇႁွမ်ပၢင်လူင် ၵပ်းသိုပ်ႇမႃးၶႃႈ။ ပေႃးယူႇၵဵင်းတုင်ၵေႃႈ မႃးသိုဝ်ႉတီႈၵွင်းမူးၶမ်းၶႃႈ၊ ၵျွင်းၵွင်းမူးၶမ်း ၵျွင်းၵၢင်ဝဵင်းၶႃႈၼႃႇ၊ ၵျွင်းၵၢင်ဝဵင်းၵွင်းမူးၶမ်း ၶၢႆတီႈၵဵင်းတုင်။ ပေႃးယူႇမိူင်းထႆးၵေႃႈ သိုဝ်ႉတီႈၵဵင်းမႆႇၼႃႇ၊ ဝတ်ႉပႃႇပဝ်ႉ ၵျွင်းပႃႇပဝ်ႉၼႃႇ၊ တီႈၵျွင်းပႃႇပဝ်ႉၵဵင်းမႆႇၵေႃႈၶၢႆၼႃႇ။ ပေႃးယူႇၵုင်းထဵပ်ႈၵေႃႈ သိုဝ်ႉတီႈဝတ်ႉမႂ်ႇၼႃႇ၊ မီးသွင်ၸဝ်ႈၼႃႇ ၵူၼ်းၶၢႆမီးယူႇ။ ပေႃးၶႂ်ႈႁူႉၸေးၸေးၵေႃႈ တူၺ်းၼႂ်းပပ်ႉတူၺ်းမၢႆၽူင်းၼၼ်ႉၼႃႇၼေႃႈ၊ တူၺ်းၼႂ်းပပ်ႉတူၺ်းမၢႆၽူင်း။ ပီႈၼွင်ႉတႆးႁဝ်း ဢၼ်ၵႂႃႇယူႇတီႈမႃႇလေးသျႃးၼႃႇ၊ ပီႈၼွင်ႉတႆးႁဝ်း တီႈယူႇမိူင်းမႃႇလေးသျႃး၊ ပီႈၼွင်ႉတႆးႁဝ်း ႁဵတ်းၵၢၼ်ဝႆႉတီႈမိူင်းမႃႇလေးသျႃး။ ၼႂ်းမိူင်းမႃႇလေးသျႃးၼႆႉ မီးသုၼ်ၼိုင်ႈ၊ သုၼ်ၼိုင်ႈ ၶိုၼ်ႈတင်ႈတႄႇပဵၼ်သုၼ်ၼိုင်ႈၵမ်းလဵဝ်၊ တင်ႈတႄႇပဵၼ်သုၼ်ၼိုင်ႈၵမ်းလဵဝ်။ ၵူၺ်းၵႃႈ ပီႈၼွင်ႉႁဝ်းၶဝ် ၼိုင်ႈၼၼ်ႉ လူဝ်ႇပဵၼ် 14 15 ၼႃႇ၊ 14 15 16 19 ႁဝ်းၵေႃႈ သိုပ်ႇၵႂႃႇ ႁႂ်ႈပဵၼ်တူဝ်လီ တူဝ်လီၼႃႇ။ ယႃႇပေသိုဝ်ႉ 018 ၼႃႇ၊ 018 013 012 ယႃႇပေၸႂ်ႉ။ 018 ၺႃးလႅၼ် ၺႃးပႅတ်ႉ ၺႃးလႅၼ် ၵႂႃႇႁဵတ်းၵၢၼ်ၵႃႈလႂ်ၵေႃႈ ဢမ်ႇလႆႈငိုၼ်း ပိူၼ်ႈပၼ် ပိူၼ်ႈပႅတ်ႉ ပိူၼ်ႈလႅၼ် ဢမ်ႇလႆႈၵႃႈႁႅင်းၼႃႇ။ 018 ၼႆႉ မၼ်းဢမ်ႇလီ။ 012 ပိူၼ်ႈဢမ်ႇႁၵ်ႉ တၢင်းႁၵ်ႉဢမ်ႇလီ။ တႆးၵေႃႉၵေႃႈဢမ်ႇႁၵ်ႉ ၽူဝ်မေးၵေႃႈဢမ်ႇႁၵ်ႉ ပေႃႈလဵင်ႉမႄႈလဵင်ႉၵေႃႈဢမ်ႇႁၵ်ႉ ၽႂ်ဢမ်ႇႁၵ်ႉၼႃႇ 012 ၼႃႇ။ 013 ပဵၼ်ၵူၼ်းၸႂ်ပိတ်းၸႂ်ပွတ်း ပဵၼ်ၵူၼ်းၸႂ်ၵႅပ်ႈ ပဵၼ်ၵူၼ်းၶီႈၸႂ်လမ်ငၢႆႈ ပဵၼ်ၵူၼ်းတီႈ ဢဝ်တူဝ်ၵဝ်ႇ ဢဝ်တူဝ်ၵဝ်ႇပဵၼ်ယႂ်ႇ ဢမ်ႇထွမ်ႇၵႂၢမ်းပိူၼ်ႈၼႃႇ။ ပေႃးၸဝ်ႈၵဝ်ႇႁဵတ်းၼႆ ဝၢင်းၸႂ်ၵူႈမဵဝ်း မႅၼ်ႈၵူႈမဵဝ်း ထုၵ်ႇၵူႈမဵဝ်း မႅၼ်ႈၵူႈမဵဝ်း၊ ပေႃးပိူၼ်ႈႁဵတ်းၼႆ ဢမ်ႇၸႂ်ႈ ဢမ်ႇၸိုဝ်ႈ ဢမ်ႇမႅၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတႆးႁဝ်း ယူႇတီႈမိူင်းမႃႇလေးသျႃးၼေႃႈ လုင်းသြႃႇတွၼ်ႈမႃးဝႃႈ သိုဝ်ႉၼမ်ႇပၢတ်ႈၽူင်းၼႃႇ သိုဝ်ႉမၢႆၽူင်းၼႃႇ ဢဝ် 011 ၼႆၵေႃႈလႆႈၼႃႇ၊ 014၊ 015၊ 016၊ 019 ၼႃႇ။ လႄႈၵေႃႈ သိုပ်ႇမၢႆၽူင်းၵႂႃႇ တေႃႇထိုင်ႁွတ်ႈပၢႆၼၼ်ႉ ႁႂ်ႈပဵၼ်တူဝ်တီႈမႅၼ်ႈၵၼ် မႅၼ်ႈၵၼ်ၼႃႇ ႁႂ်ႈပဵၼ်တူဝ်လီၼႃႇ ႁႂ်ႈပဵၼ်တူဝ်လီ ဢၼ်လီ ဢၼ်တီႈဢမ်ႇလီၵေႃႈ ယႃႇပေသိုဝ်ႉၼႃႇ။ တီႈဢမ်ႇလီၼေႃႈ တူဝ်တီႈဢမ်ႇလီၵေႃႈ မီးယူႇလၢႆၵူႈၼႃႇ။ မိူၼ်ၼင်ႇဝႃႈ ဢၼ်တီႈဢမ်ႇလီၼႆႉ 1221 တၢင်းႁၵ်ႉဢမ်ႇလီၼႃႇ ပိူၼ်ႈဢမ်ႇႁၵ်ႉ ၸႂ်ၵေႃႈဢမ်ႇလီ ပဵၼ်ၵူၼ်းၸႂ်ၵူတ်ႉ ပဵၼ်ၵူၼ်း ၼိုင်ႈဝၼ်းလၢတ်ႈၼိုင်ႈမဵဝ်း ၵမ်းလႅင်းၵမ်းလပ်းသိင်ႇ ၵမ်းလႅင်းၵမ်းလပ်းသိင်ႇ။ မိူဝ်ႈၼႆႉလၢတ်ႈမဵဝ်း မိူဝ်ႈၽုၵ်ႈလၢတ်ႈမဵဝ်း မိူဝ်ႈႁိုဝ်းလၢတ်ႈမဵဝ်း ၼိုင်ႈဝၼ်းလႅၵ်ႈၼိုင်ႈမဵဝ်း တင်းၸႂ်ၸဝ်ႈၵဝ်ႇၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ 1221 ၼႆႉ ယႃႇပေဢဝ်ၼႃႇ။ 1331 ပဵၼ်ၵူၼ်းၸႂ်လမ်ငၢႆႈ ပဵၼ်ၵူၼ်းၸႂ်ၵႅပ်ႈ ပဵၼ်ၵူၼ်းၸႂ်ၵႅမ်ႇ ပဵၼ်ၵူၼ်းတေႃးသႃႉယႂ်ႇ မၼ်းမီးလၢပ်ႈၼႃႇ။ သူပ်းႁဝ်းၵေႃႈ ၸၢင်ႈၽိတ်းပိူၼ်ႈၼႃႇ သူပ်းဝႆးသူပ်းၵႅမ်ႇၼႃႇ။ 1331 ၼႆႉ မၼ်းလီၼႃႇ။ 1881 1881 ပိူၼ်ႈလႅၼ် ႁဵတ်းၵၢၼ်ဢဝ်ပိူၼ်ႈလႅၼ် ပိူၼ်ႈဝႃႈပၼ်ငိုၼ်း ပိူၼ်ႈပၼ် ပိူၼ်ႈတေပၼ် ပိူၼ်ႈပၼ် လၢတ်ႈဢမ်ႇ ၺႃးၵူၼ်းလႅၼ် ၺႃးၵူၼ်းၵဝ်း ၺႃးၵူၼ်းပႅတ်ႉ ၺႃးၵူၼ်းလႅၼ်ၼႃႇ။ 1881 ၼၼ်ႉလႄႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈဝႄႈတီႈဢမ်ႇလီၼႃႇ ႁႂ်ႈလိူၵ်ႈဢၼ်လီမၼ်းၸႂ်ႉၼေႃႈ။ ႁႂ်ႈလိူၵ်ႈဢၼ်လီၸႂ်ႉ။ မိူဝ်ႈၼႆႉ မႃးတေႃႇထႅင်ႈ မိူဝ်ႈဝႃးၼႆႉ ၼူၵ်ႉ မိူဝ်ႈၼႆႉၼႆႉ တိဝ် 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 ၼႃႇ။ မိူဝ်ႈၼႆႉၼႆႉ သိူဝ်ၽိူၵ်ႇ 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 ပပ်ႉၼႆႉၼႆႉ လီဝႃႈလီဢႃႈ လီတႄႉတႄႉ ပပ်ႉ သုၼ်ႇၸိုဝ်ႇ သုၼ်ႇၸိုဝ်ႇၼႆႉ ပဵၼ်ၵူၼ်းလၵ်းလႅမ် ၽူႈမီးပိင်ႇၺႃႇ ပဵၼ်ၶူးယႂ်ႇၼႃႇ ပဵၼ်ၶူးလူင်ၼႃႇ။ သုၼ်ႇၸိုဝ်ႇၼႆႉ လူဝ်ႇဢၢၼ်ႇၶႃႈ။ ပေႃးဢၢၼ်ႇၼႆႉ လၵ်းလႅမ်ၼႃႇ မီးပိင်ႇၺႃႇ မီးသတိပိင်ႇၺႃႇ လၵ်းလႅမ် လႅတ်းသႅဝ်း လူဝ်ႇဢၢၼ်ႇတူၺ်း ဢၢၼ်ႇပဵၼ် 10 ပႅၼ်ႇ ဢၢၼ်ႇပဵၼ် 20 ပႅၼ်ႇ 30 ပႅၼ်ႇၼႃႇ။ ဢၢၼ်ႇၵႂႃႇဢၢၼ်ႇမႃး ဢၢၼ်ႇၵႂႃႇဢၢၼ်ႇမႃး ပေႃးဢၢၼ်ႇၼိုင်ႈပႅၼ်ႇၼႆႉ ဢမ်ႇၶဝ်ႈၸႂ် ဢၢၼ်ႇထႅင်ႈသၢမ်ပႅၼ်ႇ ၶဝ်ႈၸႂ်ထႅင်ႈ ဢၢၼ်ႇထႅင်ႈႁႃႈပႅၼ်ႇ ၶဝ်ႈၸႂ်ထႅင်ႈ ဢၢၼ်ႇ 10 ပႅၼ်ႇၵေႃႈ ၶဝ်ႈၸႂ်ၼႃႇ။ ဢၼ်ၼႆႉပဵၼ်ပပ်ႉ ၽူႈတီႈၼႂ်းၵမ်ႇၽႃႇၼႆႉ ပဵၼ်ဢၢမ်းမၼ်းၸဝ်ႈၼႆႉ ပဵၼ်ဢၢမ်းမၼ်းၸဝ်ႈ မၼ်းၸဝ်ႈၼႆႉ ႁူႉလူင်ႈၼႃႈၵူႈမဵဝ်းဢႃႈ။ ၵႂၢမ်းမၼ်းၸဝ်ႈလၢတ်ႈဝႃႈ ႁဵတ်းၵေႃႉၵူၼ်းၼႆႉ လူဝ်ႇလႆႈႁဵတ်းၵေႃႉဢၼ်လၢတ်ႈ လႄႈၵေႃႈ ႁဵတ်းၸွမ်းၼႃႇ။ ပေႃးၸဝ်ႈၵဝ်ႇတေႁဵတ်းၵၢၼ်ၼႆႉ ၸႂ်ၸဝ်ႈၵဝ်ႇၼႆႉ တွင်ႈမၼ်ႈၼႃႇ တွင်ႈမၼ်ႈၸႂ်ဝႃႈ ႁဵတ်းလႆႈတႄႉတႄႉ ႁဵတ်းလႆႈတႄႉတႄႉ တိုၼ်းလႆႈဢမ်ႇႁၢင်ႉ တိုၼ်းဢွင်ႇဢမ်ႇႁၢင်ႉ တိုၼ်းလႆႈဢမ်ႇႁၢင်ႉ တိုၼ်းဢွင်ႇဢမ်ႇႁၢင်ႉ တိုၼ်းပဵၼ်ဢမ်ႇႁၢင်ႉၼႃႇ။ ၵႂၢမ်းလၢတ်ႈၼႆႉ ပိူၼ်ႈလႆႈလၢတ်ႈဢၼ်ၵျႃႉၵျႃႉဢႃႈ။ ပေႃးဝူၼ်ႉၼေႃႈ ပေႃးဝူၼ်ႉဢွၵ်ႇမႃး ႁဝ်းႁဵတ်းၵမ်းလဵဝ် ယႃႇပေၵႂႃႇတိူင်ႇပၢင်ႇပိူၼ်ႈ။ ပေႃးၵႂႃႇတိူင်ႇပၢင်ႇပိူၼ်ႈၼႆႉ မၼ်းပဵၼ်ၸႂ်ပိူၼ်ႈဢႃႈ မၼ်းဢမ်ႇၸႂ်ႈၸႂ်ႁဝ်း။ ပေႃးႁဝ်းဝူၼ်ႉဝႃႈ မႅၼ်ႈယဝ်ႉ ထုၵ်ႇယဝ်ႉၼႆ ႁဝ်းႁဵတ်းၵမ်းလဵဝ်ဢႃႈၼႃႇ။ ၵၢၼ်ငၢၼ်းၼၼ်ႉ မၼ်းတေသွၼ်ႁဝ်းၵူၺ်း၊ ၵၢၼ်ႁဝ်းႁဵတ်း မၼ်းတေသွၼ်ႁဝ်းၵူၺ်း၊ ၵၢၼ်ထူပ်းမိုဝ်းႁဝ်း တေမီးမႃးၵူၺ်း။ ပေႃးႁဝ်းဝူၼ်ႉလႆႈ ႁဝ်းႁဵတ်းၵမ်းလဵဝ်ၼႃႇ ႁဵတ်းၵမ်းလဵဝ်။ ႁႅင်းတူဝ် တေလႆႈၵႅၼ်ႇၶႅင်၊ ႁႅင်းၸႂ် တေလႆႈမၼ်ႈၵိုမ်းၼႃႇ၊ တၢင်းယိူင်းဢၢၼ်း တေလႆႈထုၵ်ႇမႅၼ်ႈ မၼ်ႈၵိုမ်း၊ တေဢမ်ႇလႆႈလႅၵ်ႈလၢႆႈ၊ ႁဵတ်းတေႃႇထိုင်ဢွင်ႇ ႁဵတ်းတေႃႇထိုင်လႆႈၼႃႇ။ ပဵၼ်သထေးလူင်ၶႃႈၼႃႇ၊ ပဵၼ်သထေးလူင် လူဝ်ႇလႆႈဢၢၼ်ႇ။ ပေႃးဢၢၼ်ႇၼႆၼႃႇ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းမီးပိင်ႇၺႃႇ။ လၢႆးတႃႇတေပဵၼ်သထေးၼႆႉ ပိူၼ်ႈမီးလၢႆးမၼ်း ၼႃႇ ပိူၼ်ႈမီးလၢႆးမၼ်း သထေးၼႆႉ ၵႂၢမ်းဢၼ်ဝႃႈ ဢမ်ႇပဵၼ်လၢႆး ယၢပ်ႇၼႃႇ ၵူဝ်မၼ်းပဵၼ် ၵူဝ်မၼ်းသုမ်း ၶဝ်ဢမ်ႇလၢတ်ႈႁႂ်ႈပွၵ်ႈ။ ပေႃးၶဝ်ႁဵတ်းၼႆႉ တိုၼ်းပဵၼ် တိုၼ်းပဵၼ်လႆႈတႄႉတႄႉ တိုၼ်းလႆႈ တိုၼ်းလႆႈတႄႉတႄႉ တိုၼ်းဢွင်ႇ တိုၼ်းဢွင်ႇတႄႉတႄႉ တိုၼ်းႁဵတ်းလႆႈ ႁဵတ်းလႆႈတႄႉတႄႉ ၼႆႉ သထေးၶဝ်လၢတ်ႈၸိူင်ႉၼႆ။ ၵူၼ်းၵမ်ႈၽွင်ႈၼႆႉ ပႆႇၶဝ်ႈထိူၼ်ႇၵူဝ်ငူးၼႃႇ ပႆႇၶဝ်ႈထိူၼ်ႇၵူဝ်သိူဝ်ၼႃႇ ၵူၼ်းၸိူဝ်းၼၼ်ႉၼႆႉ မၼ်းၶိုၼ်ႈယႂ်ႇႁႂ်ႈပွၵ်ႈ တမ်ႉပႆႇႁဵတ်း ပေႃးဝႃႈမၼ်းပဵၼ်လႆႈ တမ်ႉပႆႇႁဵတ်း ပေႃးဝႃႈမၼ်းလႆႈယဝ်ႉ ၵူၼ်းၸိူဝ်းၼႆႉၼႆႉ ယႃႇပေႁဵတ်းၵေႃႉၶဝ် ယႃႇပေလၢတ်ႈတေႃႇၶဝ်။ ပေႃးၵႂႃႇဢုပ်ႇလႆႈလႄႈ မၼ်းပဵၼ်တဝ်ႇလၢၼ်ႉပီ ၶူတ်းႁူဝ်မၼ်းယူႇၼႂ်းၵွၵ်း မၼ်းၶိုၼ်ႈယႂ်ႇလႆႈ။ ၵူၼ်းၸိူဝ်းၼႆႉ ယႃႇပေႁဵတ်းၵေႃႉၶဝ် ၼႃႇ ယႃႇပေႁဵတ်းၵေႃႉၶဝ်။ ဢုပ်ႇလႆႈလႄႈ မၼ်းႁဵတ်းဢၼ်ၼႆႉၵေႃႈ မၼ်းပဵၼ်လႆႈယူႇ မၼ်းယၢပ်ႇၼႃႇယူႇ မၼ်းလႆႈယူႇဢၢႆႈ။ ပေႃးလၢတ်ႈၵႂၢမ်းၸိူင်ႉၼႆ ယႃႇပေႁဵတ်းၵေႃႉမၼ်းၼႃႇ ယႃႇပေတူၺ်းၼႃႈမၼ်း။ ပႆၵေႃႉလႂ်တၢင်း ပႆၵေႃႉလႂ်သဵၼ်ႈ သဵၼ်ႈတၢင်းယႂ်ႇၵႂႃႇတၢင်းလဵဝ်ၵၼ် ၼႃႇ။ ၵူၼ်းၵျႃႉၼႆႉ ပိူၼ်ႈလၢတ်ႈၼႆႉ လၢတ်ႈတႄႉ ႁဵတ်းတႄႉ တိုၼ်းလႆႈၼႄႈၼွၼ်း တိုၼ်းပဵၼ်ၼႄႈၼွၼ်း ၼႃႇ တိုၼ်းဢွင်ႇၼႄႈၼွၼ်း ၼႆႉ ၵူၼ်းၵျႃႉ။ ပပ်ႉၼႆႉၵေႃႈ လီဢၢၼ်ႇၶႃႈ လၵ်းလႅမ် လၵ်းလႅမ်။ မိူဝ်ႈၼႆႉ ဢဝ်သိူဝ်ၽိူၵ်ႇမႃးၼႄၼႆႉ ပေႃးဝႃႈမိူင်းၶႄႇၼႆႉ ပိူၼ်ႈဝႃႈ ဝိူဝ်းၼၵႃးၼႆႉၼႃႇ ဝိူဝ်းၼၵႃး။ မိူင်းထႆးၵေႃႈ ပိူၼ်ႈဝႃႈ ဝိူဝ်းၼၵႃး ၵႂၢမ်းတႆးပိူၼ်ႈဝႃႈ မၢႆၽူင်းၼၵႃး။ မိူင်းၶႄႇၵေႃႈဝႃႈ မၢႆၽူင်းၼၵႃး၊ မိူင်းထႆးၵေႃႈဝႃႈ မၢႆၽူင်းၼၵႃးၼေႃႈ။ ၶဝ်ၼပ်ႉထိုဝ်ၼၵႃး ၼၵႃးထွတ်ႈ ၼၵႃးမျၢတ်ႈ ၼၵႃးသထေးၼႆဝႃႈ။ မိူင်းၶႄႇၵေႃႈ ၼၵႃး ၼၵႃးမိူင်းၶႄႇ၊ မိူင်းထႆးၵေႃႈ ၼၵႃးမိူင်းထႆး၊ မိူင်းတႆးၵေႃႈ ၼၵႃးမိူင်းတႆး ၼႃႇ။ ႁဝ်းၶႃႈလူဝ်ႇၼပ်ႉထိုဝ် လူဝ်ႇႁဵတ်းဝႆႉ တီႈၵျွင်း တီႈၵွင်းမူးႁဝ်းၼမ်ၼမ် ၼၵႃးၼႆႉပဵၼ်သထေး ၼႃႇၶႃႈ။ ပေႃးၵူဝ်းၵႆႇပဵၼ်သထေး ၵူဝ်းၵႆႇၼၵႃးၼႆႉ ပဵၼ်သထေးၼႃႇ၊ သထေးလူင်ၼႃႇ ၵူဝ်းၵႆႇၼႃႇ ၵူဝ်းၵႆႇၼၵႃး။ ႁဵတ်းသင်လႄႈ မၼ်းၵဵဝ်ႇၵၼ်တင်းၼၵႃးႁိုဝ်သိုဝ်ႈၼႆႉ၊ ႁဵတ်းသင်လႄႈ မၼ်းၵဵဝ်ႇၵၼ်။ မႃးယဝ်ႉ။ မၢႆၽူင်းမီးငိုၼ်းၶမ်းၼမ်ဝႃႈ။ မၢႆၽူင်းမီးငိုၼ်းမီးၶမ်းၼမ်ၼႆႉ 789 ၼႆႉ ပွင်ႇဝႃႈၼၵႃးၶႃႈ။ ဢၼ်ၼႆႉ လုင်းသြႃႇတႅမ်ႈဝႆႉတႃႉ ႁႂ်ႈပီႈၼွင်ႉႁဝ်းၶဝ် ၵႂႃႇသိုဝ်ႉၸိူင်ႉၼႆၸႂ်ႉ။ 87899 ၼႃႇ၊ 878969၊ 878959၊ 878999 ၼႃႇ၊ 878956၊ 8789 ၼႃႇ ၼႃႇ ၸိူင်ႉၼႆၵႂႃႇသိုဝ်ႉၸိူင်ႉၼႆၸႂ်ႉၶႃႈ။ ယူႇတၢင်းပၢႆၵေႃႈလႆႈ ယူႇတၢင်းငဝ်ႈၵေႃႈလႆႈၼႃႇ ႁႂ်ႈၸပ်းၵၼ်ၸိူင်ႉၼႆၼႃႇ။ ၵႂႃႇသိုဝ်ႉၸိူင်ႉၼႆၸႂ်ႉၼႆႉ ပိူၼ်ႈႁွင်ႉဝိူဝ်းၼၵႃး မၢႆၽူင်းၼၵႃး ၼမ်ႇပၢတ်ႈၽူင်းၼၵႃး ၼႆဝႃႈၼႆ။ တႆးႁဝ်းၼပ်ႉထိုဝ်သိူဝ်ၽိူၵ်ႇၵေႃႈ မၢႆၽူင်းသိူဝ်ၽိူၵ်ႇ ၼမ်ႇပၢတ်ႈၽူင်းသိူဝ်ၽိူၵ်ႇ မၢႆၽူင်းသိူဝ်ၽိူၵ်ႇ သိူဝ်ၽိူၵ်ႇလူၺ်းလိူဝ်ပိူၼ်ႈ သိူဝ်ၽိူၵ်ႇမီးငိုၼ်းမီးၶမ်းၼမ်လိူဝ်ပိူၼ်ႈ သိူဝ်ၽိူၵ်ႇမီးပႃႇရမီႇ မီးဢမ်းၼၢတ်ႈ သိူဝ်ၽိူၵ်ႇၼႆႉ ႁဵတ်းသင်ၵေႃႈပေႉပိူၼ်ႈ ႁဵတ်းသင်ၵေႃႈ ၵႃႈၼႃႇၼႆႉ ၼႂ်းၼင်ၶႄႇဢၼ်ဝႃႈ သိူဝ်ၽိူၵ်ႇၼႆႉ ၼင်ႈတြႃးမိူင်းၶုၼ်သိၵျႃး 500 ပီၼႃႇ ဝိၼ်လႆႈၼႃႇ ဝိၼ်လႆႈ ၽၢၼ်ႇပဵၼ်ၽြႃးဢဵၵ်ႇၵေႃႈလႆႈၼႃႇ ၽၢၼ်ႇပဵၼ်မင်းသႃးၵေႃႈလႆႈၼႃႇ ၽၢၼ်ႇပဵၼ်ၵူၼ်းၸၢႆး ၽၢၼ်ႇပဵၼ်ၼူၵ်ႉ ၽၢၼ်ႇပဵၼ်လႆႈ 10 မဵဝ်းဝႃႈ သိူဝ်ၽိူၵ်ႇၼႆႉၼႃႇ။ သိူဝ်ၽိူၵ်ႇၼႆႉ ၽၢၼ်ႇပဵၼ်လႆႈ 10 မဵဝ်းၵႂႃႇၼႃႇ ၽၢၼ်ႇႁဵတ်းမဵဝ်းလႆႈၵူႈမဵဝ်း သိူဝ်ၽိူၵ်ႇၼႆႉ ၼႂ်းၼင်ၼႆႉၼႃႇ ၼႂ်းၼင်ၼႆႉၼႃႇ ၼႂ်းဢပုမ်ႇဢႃႇ ၵႂၢမ်းတႆးၶွင်ဢပုမ်ႇ မၼ်းၽၢၼ်ႇလႆႈႁဵတ်း 10 မဵဝ်းၵႂႃႇၼႃႇ။ သိူဝ်ၽိူၵ်ႇ ႁဝ်းပဵၼ်တႆး ႁဝ်းဝႃႈ မၢႆၽူင်းၼၵႃးၼႆ ၸိုင်ပိူၼ်ႈၵေႃႈ မၢႆၽူင်းသိူဝ်ၽိူၵ်ႇၼႆၵေႃႈလႆႈၼႃႇ။ ႁဝ်းၵေႃႈ ႁႂ်ႈႁဝ်းမီးပႃႇရမီႇ မီးဢမ်းၼၢတ်ႈၼႃႇ ႁဝ်းၵေႃႈတင်ႈၸိုဝ်ႈႁင်းၵူၺ်းႁဝ်းၵေႃႈလႆႈၼႃႇ။ တႄႉၵူၼ်းမိူင်းထႆးတႄႉ ၶဝ်ဝႃႈ မၢႆၽူင်းၼၵႃးၼေႃႈ၊ မိူင်းၶႄႇၶဝ်ၵေႃႈဝႃႈ မၢႆၽူင်းၼၵႃးၼႆၵေႃႈယဝ်ႉၼႃႇ။ ပေႃးႁဝ်းၶႂ်ႈဝႃႈႁင်းၵူၺ်း ႁဝ်းၵေႃႈ မၢႆၽူင်းၸဝ်ႈသိူဝ်ၽိူၵ်ႇၼႆၵေႃႈလႆႈၼႃႇ။ မၼ်းၽိတ်းဢႃႉ မၼ်းမီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ မီးငိုၼ်းမီးၶမ်း မီးငိုၼ်းမီးၶမ်း မီးဢမ်းၼၢတ်ႈၼႃႇ မီးပႃႇရမီႇ ၸႂ်ယဵၼ် ၸႂ်ယၢဝ်း ၸႂ်ၵႂၢင်ႈ ႁဵတ်းသင်ၵေႃႈ ပဵၼ်ႁူဝ်ၼႃႈပိူၼ်ႈၼႃႇ ပဵၼ်ပေႃႈလဵင်ႉပိူၼ်ႈၼေႃႈ။ ၼႅမ်ထႅင်ႈဝႂ်ၼိုင်ႈ ၸိူင်ႉၼႆၶႃႈ။ တႅမ်ႈဝႆႉ တႅမ်ႈဝႆႉ ပေႃးဝႃႈ ဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်လုင်းသြႃႇမိူင်းလီၼႃႇ၊ ထူဝ်းမႃးထၢမ်လႆႈၼႄႇ။ မၢႆၽူင်းၵေႃႈမီးၵႃႈၼႆႉ ၵႂႃႇသိုဝ်ႉၸိူင်ႉၼႆဢႃႈ။ တႆးၵေႃႉၶႃႈ ယူႇတီႈၵျွၵ်ႉမႄးၼႃႇ မိူဝ်းသိုဝ်ႉယၢၼ်ႇၵုင်ႇပုၼ်ႉၼႆႉ ၵႂႃႇသိုဝ်ႉယၢၼ်ႇၵုင်ႇၼႆႉမီးဢိူဝ်ႈ။ ပေႃးၼႂ်းမိူင်းလူင်ၼႆႉ မီးၵူႈတီႈဢႃႈ၊ ပေႃးဝဵင်းလူင်ၼႃႇ ၵႂႃႇႁႃလႆႈၸိူင်ႉၼႆ ႁႃၸိူင်ႉၼႆမႃးၸႂ်ႉၼႃႇ။ ပေႃးၸႂ်ႉၸိူင်ႉၼႆၼႆႉ ပဵၼ်သထေးလူင်ဢိူဝ်ႈ၊ ပဵၼ်ၵူၼ်းမီးဢိူဝ်ႈ၊ ပဵၼ်ၵူၼ်းမီးငိုၼ်းမီးၶမ်းၼႃႇ ဝႃႈၼႆ။ ႁၼ်လႅင်း ႁၼ်ၸႅင်ႈလႅင်းယဝ်ႉၼေႃႈ၊ ႁၼ်ၸႅင်ႈလႅင်းလီယဝ်ႉၼေႃႈ။ ၼႆႉသမ်ႉ တေလႆႈတူၺ်းၶႃႈ လႆႈတူၺ်းၵူႈၵေႃႉလႆႈၼႃႇ။ ယႃႇပေသိုဝ်ႉလႃးလႃး ၸိူင်ႉၼႆ ယႃႇပေသိုဝ်ႉလႃးလႃးၼေႃႈ။ ၼႆႉ ယႃႇပေသိုဝ်ႉ။ တူၺ်းဝႆႉၵူႈၵေႃႉၶႃႈ၊ တူၺ်းပၼ်ၵၼ်ၵူႈၵေႃႉၶႃႈၼႆႉ။ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 1881 ၺႃးလႅၼ် ၺႃးပႅတ်ႉ ၺႃးလႅၼ်၊ 3773 ၺႃးၵႃးၽႃႇ လူတ်ႉၽႃႇ၊ 6776 မူၺ်ႉမူတ်းၼႃႇ မူၺ်ႉလူင် မူၺ်ႉလူင် မူၺ်ႉၵူႈမဵဝ်းဢႃႈ။ မီးၵႃးၵေႃႈသဵင်ႈ မီးၶမ်းၵေႃႈသဵင်ႈ မီးႁိူၼ်းၵေႃႈလႆႈၶၢႆ၊ ၽူဝ်မေးၵေႃႈပႅတ်ႈၵၼ် ၽၢတ်ႇၵၼ် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ၊ ပၢႆးမၢၵ်ႈမီးလူႉလူင်း ပေႃးမီးငိုၼ်းမႃး မီးယေႃးၵႃႇမႃး ႁႂ်ႈၼႆၼႃႇ သဵင်ႈမႃး။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼႆႉပဵၼ်တီႈဢမ်ႇလီၸႂ်ႉၶႃႈ။ ယႃႇပေသိုဝ်ႉလႃးလႃးၼႃႇ၊ ပေႃးမီးၵေႃႈ ထိုမ်ႈပႅတ်ႈႁႂ်ႈၼႃႇ။ ပေႃးမီးၸိူင်ႉၼႆၼႆႉ ဢဝ်ထိုမ်ႈပႅတ်ႈႁႂ်ႈ ယႃႇပေၸႂ်ႉ ယႃႇပေၵႂႃႇပၼ်ပိူၼ်ႈၼႃႇ။ ဢပျတ်ႈယႂ်ႇ ႁဝ်းႁူႉဝႃႈမၼ်းလီ ႁဝ်းပၼ်ပိူၼ်ႈၼႆႉ လႆႈဝူတ်ႈၼိူဝ်ၼႃႇ။ မၢႆၽူင်းၼႆႉ ပေႃးႁဝ်းႁူႉဝႃႈမၼ်းလီ ႁဝ်းပၼ်ပိူၼ်ႈၼႆႉ ႁဝ်းလႆႈဝူတ်ႈၼိူဝ်ၼႃႇ၊ ဝူတ်ႈယႂ်ႇၵႄႈၼႃႇ။ ယႃႇပေၵႂႃႇပၼ်ပိူၼ်ႈ ဢဝ်ထိုမ်ႈပႅတ်ႈႁႂ်ႈ၊ ပေႃးမၼ်းလီၼႆ ထိုမ်ႈပႅတ်ႈဢႃႈၼႃႇ၊ ဢဝ်ထိုမ်ႈပႅတ်ႈႁႂ်ႈ ယႃႇပေၸႂ်ႉ။ မၢႆၽူင်းဢမ်ႇလီ ယႃႇပေၸႂ်ႉလႃးလႃး ဢဝ်ထိုမ်ႈပႅတ်ႈႁႂ်ႈၶႃႈၼႃႇ။ ပဵၼ်ၸိူင်ႉၼႆၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ ၵႂၢမ်းပႅတ်ႇၶေႃႈ။ ပေႃးၵႂၢမ်းပႅတ်ႇၶေႃႈၼႆႉ ပဵၼ်ၵႂၢမ်းတီႈပိူၼ်ႈဢမ်ႇလၢတ်ႈၼႄၵၼ်။ သထေးၶဝ်ၼႆႉ ၶဝ်ၵူဝ်ပိူၼ်ႈပဵၼ်သထေး။ ၵႂၢမ်းပႅတ်ႇၶေႃႈၼႆႉ ၶဝ်ဢမ်ႇလၢတ်ႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မီးၵူၼ်းသထေးၸႂ်လီ ၵူၼ်းသထေးၸႂ်လီဢွၵ်ႇမႃးလၢတ်ႈ။ ပေႃးႁဵတ်းၸိူင်ႉၼႆၼႆႉ ပဵၼ်သထေးၶႃႈၼႃႇ။ ၵႂၢမ်းသထေးပႅတ်ႇၶေႃႈၶႃႈၼေႃႈ။